မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်း လွင်ႈပၢႆးမွၼ်းၶႃႈၼႃႇ။ ၶႃႈၸၢႆးသႅင် ႁေႃၼမ်ႉသၢႆ ဝဵင်းတႃႈၶီႈလဵၵ်းၶႃႈၼႃႇ။ ၶႃႈထၢႆႇထွတ်ႈဝႆႉၼႂ်းၶျွင်ႈ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈၼႃႇ။ သင်ပီႈၼွင်ႉၶဝ် ၶိုၼ်းၶႂ်ႈတူၺ်း ပၼ်ဢဵၼ်ပၼ်ႁႅင်းၼႆၵေႃႈ ၵႂႃႇတေႃႇၶႃႈ။ ပၼ်ဢဵၼ်ပၼ်ႁႅင်းၵေႃႈ မီးလွင်ႈလၢၵ်ႇလၢႆးၶႃႈၼႃႇ။ လွင်ႈပၢႆးမွၼ်း ၼႂ်းပွတ်းတွၼ်ႈၼႆႉၼႆႉ တေပဵၼ် လွင်ႈႁႂ်ႈတိင်ႇတေၸႃႉၼႃႇ။ တွၼ်ႈသွင်ၶႃႈၼႃႇ တွၼ်ႈသွင်ၶႃႈ တွၼ်ႈသွင်ၶႃႈ။ ဝႃႈလၢႆးႁႂ်ႈဝႆႉမိုဝ်းၶွၼ်ႇၼႆႉ ယဝ်ႉၵေႃႈ လၢႆးယိပ်းမိုဝ်းၼႆႉ လၢႆးတႅမ်ႈမၼ်းၼႆႉၼႃႇ။ ၼႆႉၵေႃႈ ႁဝ်းဝႃႈ မၢင်ၵေႃႉၵေႃႈထၢမ်မႃး ဝႃႈလၢႆးတႅမ်ႈ တေလႆႈတႅမ်ႈၸိူင်ႉႁိုဝ်။ မၢင်ၵေႃႉၵေႃႈသမ်ႉ ပေႃးပၼ်သၵေးလူင်းၵႂႃႇၵေႃႈသမ်ႉ လၢႆးႁႆႇလူႇတမ်ႇႁူႉတိူဝ်ႉၼႆၼႃႇ။ လၢႆးတႅမ်ႈလၢႆးႁႆႇမၼ်း ႁဝ်းမႃးတူၺ်းၶႃႈ။ မိူဝ်ႈၼႆႉ ၼႆႉပဵၼ်တွၼ်ႈသွင်ၶႃႈၼႃႇ ပီႈၼွင်ႉၶဝ် တွၼ်ႈသွင်ၶႃႈ။ ၶႃႈယွၼ်းဢဝ်ႁၢင်ႈၶိုၼ်ႈမႃးၶႃႈၼႃႇ။ ႁၢင်ႈၶိုၼ်ႈမႃးၼႆႉ ႁၢင်ႈပဵၼ်ၸိူင်ႉႁိုဝ်ၼႆ ႁၢင်ႈမၼ်းပဵၼ်ၸိူင်ႉၼႆၶႃႈၼႃႇ ႁၢင်ႈပဵၼ်ၸိူင်ႉၼႆ။ ဢၼ်ႁူဝ်မၼ်းတႄႉတႄႉၵေႃႈၼႃႇ ႁဝ်းဝႃႈထီႉၼိုင်ႈၼေႃႈ ႁဝ်းဝႃႈ ဢၼ်ပဵၼ်လုၵ်ႈပိုၼ်ၵၢင်ႇၼႆလႄႈ ၸီႉလူင်းတၢင်းတႂ်ႈၼႆႉ ႁဝ်းဝႃႈ မၼ်းပဵၼ်တီႈမၢႆတွင်း မၼ်းပဵၼ်သၺ်ႇၺလၵ်ႉၼႃႇ ပဵၼ်တိၼ်ႇၵီႇတႃႇ မၼ်းၵေႃႈမိူၼ်ၵၼ်ၼႃႇ ဢၼ်ၸမ်ၸမ်ၵၼ်ၼႆႉ ႁဝ်းၶႂ်ႈတႅမ်ႈဢၼ်လႂ်ၵေႃႈလႆႈၶႃႈ။ ႁဝ်းၶႂ်ႈတႅမ်ႈပဵၼ်လုၵ်ႈသွၼ်ၼၼ်ႉၵေႃႈလႆႈၼႃႇ ပဵၼ်ပိုၼ်ၵၢင်ႇၼၼ်ႉၵေႃႈလႆႈ ဢမ်ႇၼၼ်ၵေႃႈ တႅမ်ႈဢီႈလႄႈ ႁႂ်ႈမၼ်းၸီႉလူင်းၼႃႇ ႁဝ်းဝႃႈပဵၼ်တူဝ်မိူၼ်ၸိူင်ႉ A ၵေႃႈ ဢမ်ႇၸႂ်ႈ လူဝ်ႇလူဝ်ႇ တူဝ်ၼၼ်ႉၼၼ်ႉၼႃႇ။ ပေႃးဝႃႈ တီႈမိူင်းလႄႈ မိူင်းၼႆႉၵေႃႈ ၸႂ်ႉမိူၼ်ၵၼ်ၶႃႈ။ မိူင်းမၢၼ်ႈၼႆႉၵေႃႈ ၸႂ်ႉပဵၼ်မဵဝ်းၶႃႈ။ မၼ်းၵေႃႈဢမ်ႇတၢႆတူဝ်ၶႃႈၼႃႇ မၼ်းၵေႃႈဢမ်ႇတၢႆတူဝ်ၶႃႈ။ သင်ဝႃႈၶႃႈၼႄဝႆႉၼႆၼႆႉၵေႃႈ ၶႂ်ႈႁႂ်ႈၶဝ်ႈၸႂ်ၼႃႇ။ မၢင်ၵေႃႉၵေႃႈ တႅမ်ႈၵေႃႈပဵၼ်မဵဝ်းၶႃႈၼႃႇ။ ယဝ်ႉၵေႃႈ ပေႃးဢဝ်လုၵ်ႈသွၼ်ၼၼ်ႉၼႆႉ ယဝ်ႉၵေႃႈ ႁဝ်းၶိတ်ႇၼႃႇ ဢဝ်ၸီႉႁဵတ်းမိူၼ်တူဝ် A ၼၼ်ႉၼႆႉ ဝႆႉႁူဝ်လူင်းၼႆႉ ႁဝ်းတေလႆႈႁႆႇလူင်းၼႃႇ တေလႆႈႁႆႇလူင်းၶႃႈ။ ပေႃးၸီႉၶိုၼ်ႈၼႃႇ ပေႃးမိူၼ်တူဝ် A ၼႆႉ မီးတူဝ်ၶိတ်ႇၶိုၼ်ႈၵၢင်ၼၼ်ႉ ဢၼ်ၼၼ်ႉတေလႆႈႁႆႇၶိုၼ်ႈၼႃႇ ၼၼ်ႉတေလႆႈႁႆႇၶိုၼ်ႈ။ ပဵၼ်ၸိူင်ႉၼၼ်ၼႃႇ ၶႃႈၵေႃႈတေမႃးဢဝ်ႁၢင်ႈလႄႈ မႃးပရၵွပ်ႇၼႆၼႃႇ။ သင်ပဵၼ်ၸိူင်ႉၼၼ်ၼႆ ႁႆႇတီႈလႂ်ၼႆ ႁဝ်းမႃးႁႆႇ တူၺ်းၸိူင်ႉၼႆ ၼႃႇ။ သင်ပဵၼ်တူဝ်ၼႆႉၼႃႇ ပေႃးသင်ပဵၼ်တူဝ်မျႃးႁႆႇလူင်းၼႆႉ တေပဵၼ်ၸိူင်ႉၼႆၶႃႈၼႃႇ။ ႁႆႇတိုၼ်း ႁႆႇလူင်းၶႃႈၼႃႇ။ ပေႃးမိူၼ်ၸိူင်ႉဝႃႈ ပဵၼ်မျႃးၼႃႇ ပဵၼ်လုၵ်ႈပိုၼ်ၵၢင်ႇလႄႈ ႁႆႇၶိုၼ်ႈ ယဝ်ႉၵေႃႈ လူဝ်ႇၵိတ်ႉၶိုၼ်ႈၶႃႈၼႃႇ။ ၵိတ်ႉၼႆႉ ၵိတ်ႉၸိူင်ႉႁိုဝ် လီလႆႈၵိတ်ႉသၢႆၸိူင်ႉလႂ်ၼႆ ႁဝ်းမႃးတူၺ်းတွၼ်ႈထီႉသွင်ၼႆႉၼႃႇ။ တွၼ်ႈထီႉသွင်ၼႆႉ ပဵၼ်ၸိူင်ႉၼႆ ၼႃႇ။ ၵမ်းၼႆႉ ထႅဝ်ထီႉသွင် မၼ်းဝႃႈ 4 4 ထၢမ်းၼႆႉၵေႃႈ ၶႃႈဝႃႈလၢတ်ႈဝႆႉတီႈၶလိပ်ႉဝီႇတီႇဢူဝ်ႇတီႈၼိုင်ႈၶႃႈၼႃႇ။ ထၢမ်းမၼ်းပဵၼ်ၸိူင်ႉၼႆ။ ၵမ်းၼႆႉ မႃးတူၺ်းတီႈသၢႆၼႃႇ သၢႆ 1 2 3 တၢင်းၼိူဝ်ပဵၼ် 4 5 6 ၼႆႉ မၼ်းပွင်ႇဝႃႈ သၢႆတိင်ႇႁဝ်းၼႆႉၼႃႇ သၢႆၵီႇတႃႇႁဝ်းၼႆႉ ပေႃးႁဝ်းၵႂႃႇႁႆႇၶိုၼ်ႈၵၢင် မၼ်းယူႇၶိုၼ်ႈၵၢင်လႄႈ ၸီႉလူင်းမႃးၼႆႉ တေလႆႈႁႆႇၸိူင်ႉၼႆၶႃႈၼႃႇ။ ၸိူင်ႉၼႆၼႃႇ ႁဝ်းမႃးတူၺ်း မၼ်းဝႃႈၸီႉ မၼ်းၸီႉပိတ်ႉထီႉၼိုင်ႈၼႃႇ ပိတ်ႉထီႉၼိုင်ႈလႄႈ ပိတ်ႉထီႉသွင်ၼႆႉ ႁႆႇလူင်း ယဝ်ႉၵေႃႈ ႁႆႇၶိုၼ်ႈၵၢင်လူင်းမႃးၼႆႉ တေလႆႈႁႆႇသဵင်ႈသဵင်ႈ ယဝ်ႉၵေႃႈ ပိတ်ႉထီႉသၢမ် ပိတ်ႉထီႉသီႇၼႆႉ ၵိတ်ႉၶိုၼ်ႈၼႆႉ တေလႆႈၵိတ်ႉ 1 2 3 4 5 6 ၼႃႇ မႃးတူၺ်းၼႃႇ ၼႃႇ။ ပိတ်ႉထီႉၼိုင်ႈၼႆႉ လႆႈႁႆႇၸိူင်ႉၼႆ ႁႆႇလူင်းၼႃႇ ၼိုင်ႈ သွင် ၼႃႇ ပိတ်ႉထီႉသၢမ် သၢမ် သီႇ ၼႃႇ။ သင်ႁဝ်းႁႆႇယဝ်ႉၼႆၵေႃႈ ၸိူဝ်းပၢႆးမွၼ်းႁဝ်းၼႆႉ ယႃႇလိုမ်းၼေႃႈ ဢဝ်မႅတ်ႉထရူဝ်ႇၼူမ်းၵေႃႈလႆႈၼႃႇ မႅတ်ႉထရူဝ်ႇၼူမ်း ဢၼ်တႅင်ႇပိၼ်ႇၼၼ်ႉၼႃႇၼႃႇ မႅတ်ႉထရူဝ်ႇၼူမ်း ဢၼ်ႁဝ်းပိူၼ်ႈၼၼ်ႉၵေႃႈ ႁွင်ႉတိၵ်ႉတွၵ်ႉၼႃႇ ႁွင်ႉတိၵ်ႉတွၵ်ႉၵေႃႈလႆႈၼႃႇ။ ပေႃးသင်ႁဝ်းဢမ်ႇႁဵတ်းၸွမ်းၼႆ ႁဝ်းဢမ်ႇမီးဢၵျၢင်ႉၼႃႇ ပေႃးႁဝ်းႁဵတ်းဢၵျၢင်ႉၼႆၵေႃႈ ႁဝ်းလႆႈပိုတ်ႇတိၵ်ႉတွၵ်ႉႁႂ်ႈႁႆႇၼႆ ၼပ်ႉပဵၼ်ၼၼ်ႉၵေႃႈ ဢဝ်တႅင်ႇပိၼ်ႇၶႃႈႁႂ်ႈႁႆႇၸွမ်းၸိူင်ႉၼႆ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ လႆႈႁႆႇၸိူင်ႉၼႆၼႃႇ ယဝ်ႉၵေႃႈႁႆႇႁႂ်ႈပေႃးမိုတ်ႈၼႃႇ။ ၵမ်းၼႆႉ ႁဝ်းမႃးတူၺ်းတီႈထႅဝ်ထီႉ ၼႃႇ ထႅဝ်ထီႉသွင်ၶႃႈၼႃႇ ထႅဝ်ထီႉသွင်ၶႃႈ ထႅဝ်ထီႉသွင်ၼႆႉတေပဵၼ် ၵမ်းၼႆႉ မၼ်းမွၵ်ႇဝႃႈ ထႅဝ်ထီႉသွင် ဢမ်ႇၸႂ်ႈၶႃႈ ထႅဝ်ထီႉသၢမ်ၶႃႈ ၵၼ်တေႃႇၶႃႈ ထႅဝ်ထီႉသၢမ်ၼႆႉ မၼ်းပွင်ႇဝႃႈ ႁႆႇလူင်းၼႃႇ ႁႆႇလူင်းၼႆႉ မၼ်းႁႆႇတီႈသၢႆ 4 5 6 ၼႃႇ 4 5 6 လႄႈၵေႃႈ ပိတ်ႉထီႉၼိုင်ႈ ထီႉသွင် ၶႂ်ႈ ဢၼ်ၼႆႉ ၶႃႈဢဝ်မႃးပဵၼ်တူဝ်ယၢင်ႇၼေႃႈ ဢဝ်ပဵၼ်ၶၢဝ်ႇၶၢဝ်ႇၼႄဝႃႈ မၼ်းလႆႈႁႆႇၸိူင်ႉႁိုဝ်လၢႆးမၼ်း မၼ်းႁႆႇ 4 5 6 ၼႆႉ ႁႆႇလူင်းၵူၺ်းၼႃႇ လႄႈၵေႃႈ ပိတ်ႉထီႉသွင်ၵေႃႈ ႁႆႇ 4 5 6 ႁႆႇလူင်း ယဝ်ႉ ပိတ်ႉထီႉသၢမ်ၼႆႉ ႁႆႇ 1 2 3 ႁႆႇလူင်း ပိတ်ႉထီႉသီႇၵေႃႈ ႁႆႇ 1 2 3 ႁႆႇလူင်းၼႃႇ။ ႁဝ်းၶိုၼ်းမႃးတူၺ်းႁၢင်ႈမၼ်းၼႃႇ ႁၢင်ႈပဵၼ်ၸိူင်ႉႁိုဝ်ၼႆ ႁဝ်းမႃးတူၺ်းၶႃႈၼႃႇ။ ထႅဝ်ထီႉသၢမ်ၶႃႈၼႃႇ ထႅဝ်ထီႉသၢမ်ၼႆႉ ႁႆႇ လၢႆးႁႆႇပဵၼ်ၸိူင်ႉၼႆၼႃႇ မၼ်းဝႅင်ႇဝႆႉၸိူင်ႉၼႆၼႃႇ ပေႃးႁႆႇၼိုင်ႈၼႆၼႆႉ ယႃႇပေပူၼ်ႉသၢႆတီႈ 4 6 5 4 ၼႆႉၼႃႇ ႁႆႇၸိူင်ႉၼႆ။ ယႃႇပေပူၼ်ႉလူင်းၵႂႃႇတၢင်းတႂ်ႈ ၼိုင်ႈ သွင် ၼႃႇ။ ပေႃးၸိူင်ႉၼၼ် ပေႃး သၢမ် သီႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼႃႇ။ ၵမ်းၼႆႉ ႁဝ်းမႃးတူၺ်းႁၢင်ႈထႅင်ႈၶႃႈၼႃႇ။ ႁၢင်ႈ ပေႃးဢမ်ႇပႃးႁၢင်ႈၼႆၵေႃႈ ၵမ်ႈၼမ်တႄႉၵေႃႈ ပေႃးလၢတ်ႈၼႆ ၵူဝ်ဢမ်ႇၶဝ်ႈၸႂ်ၼၼ်ႉၼႃႇၼႃႇ။ ၵမ်းၼႆႉ ႁဝ်းမႃးတူၺ်းတီႈထႅဝ်ထီႉသီႇၶႃႈၼႃႇ။ ထႅဝ်ထီႉသီႇၶႃႈ။ ထႅဝ်ထီႉသီႇမၼ်းၵေႃႈ ပေႃးၵမ်ႈၼမ်ၼမ်တႄႉ ႁဝ်းတူၺ်းၸိူင်ႉၼႆၵေႃႈ ပွင်ႇၸႂ်ယဝ်ႉၼႃႇ။ ပေႃးႁဝ်းပွင်ႇၸႂ်ယဝ်ႉၼႆ ႁဝ်းတေလႆႈႁဵတ်းၸိူင်ႉၼႆ။ ၵမ်းၼႆႉ မၼ်းတေၵိတ်ႉၶိုၼ်ႈၵၼ်ၼႃႇ။ ပေႃးတေၵိတ်ႉၶိုၼ်ႈၼႆ ႁဝ်းမႃးတူၺ်းဝႃႈ မၼ်းပွင်ႇၸိူင်ႉႁိုဝ် မၼ်းႁဵတ်းလႆႈႁႂ်ႈၸိူင်ႉႁိုဝ်ၼႆ ႁဝ်းမႃးတူၺ်းၶႃႈ။ ၼႃႇ ပေႃးၵိတ်ႉၶိုၼ်ႈၼႆၵေႃႈ မၼ်းမႃးၵႆႉၼႆႉၼႃႇ။ ၵမ်းၼႆႉ ၵိတ်ႉၶိုၼ်ႈတီႈ 4 5 6 ၶိုၼ်ႈၵႂႃႇၵေႃႈ ႁဝ်းတေလႆႈမႃးႁႆႇတီႈ 4 5 6 ၼႆႉ ၵိတ်ႉၶိုၼ်ႈၼႃႇ။ ၼႃႇ ႁႆႇမႂ်ႇ ၼိုင်ႈ သွင် သၢမ် သီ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 ႇ ၼႃႇ တွၼ်ႈၼႆႉၼႃႇ။ ပီႈၼွင်ႉၶဝ်ၶႃႈ ပေႃးႁဵတ်းၸိူင်ႉၼႆၵေႃႈ ယႃႇလိုမ်းၼေႃႈ၊ ႁဝ်းဝႃႈ ယႃႇလိုမ်း ပေႃးႁဝ်းႁႆႇၼႆ ၶႂ်ႈႁႂ်ႈပဵၼ်ဢၵျၢင်ႉၼႃႇ ပီႈၼွင်ႉပၢႆးမွၼ်းႁဝ်း ၶႂ်ႈႁႂ်ႈပဵၼ် လူဝ်ႇၸွမ်းႁႆႇ။ ပေႃးႁဝ်းဢမ်ႇမီးမႅတ်ႉထရူဝ်ႇၼွမ်းၼႆၵေႃႈ မိူဝ်ႈလဵဝ်ၵေႃႈ ပိူၼ်ႈႁွင်ႉတီႈၼႂ်းဢႅပ်ႉ ၼႃႇ ဢႅပ်ႉပလီႇၶေးသျိၼ်းၼေႃႈ ၼႂ်းထူဝ်းရသပ်းၼေႃႈ ၼႂ်းထူဝ်းရသပ်းႁဝ်း ၸိူင်ႉၼႆလႄႈသင်ၼႆ ႁဝ်းၵေႃႈလူတ်ႇမႃးၵေႃႈလႆႈၶႃႈၼႃႇ။ လူတ်ႇမႃးႁေၵေႃႈ ႁႂ်ႈမၼ်းပဵၼ်တိၵ်ႉတွၵ်ႉ ပေႃးႁဝ်းႁႆႇၸွမ်းၼႆၵေႃႈ မၼ်းတေလႆႈပဵၼ်ဢၵျၢင်ႉ ၼၼ်ႉၵေႃႈ ၼပ်ႉတိၼ်ႁဝ်းၵေႃႈလႆႈၶႃႈ။ ပေႃးႁဵတ်းၸိူင်ႉၼႆၼႆၵေႃႈ ၼႆႉပဵၼ် ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ။ ပေႃးႁဝ်းၼပ်ႉၸွမ်းၸိူင်ႉၼႆ တေပဵၼ်ဢၵျၢင်ႉ။ ပေႃးထႅင်ႈဢိတ်းမႃးၼႆ မၼ်းတေပဵၼ် ပေႃးႁဝ်းႁႆႇၵႂၢမ်းယၢပ်ႇယၢပ်ႇမၼ်းမႃးၸိူင်ႉၼႆၼႆၵေႃႈ ပေႃးႁဝ်းမိုတ်ႈမိုတ်ႈမႃးတိၵ်းတိၵ်းၵေႃႈ ႁဝ်းဢမ်ႇၼပ်ႉတီႈၼႆႈၵေႃႈ ႁဝ်းဢၢၼ်ႇႁဝ်းတွၵ်ႇၼႂ်းၸႂ်ၸိူင်ႉၼႆၵေႃႈလႆႈၶႃႈၼႃႇ။ ပီႈၼွင်ႉၶဝ်ၶႃႈ ၼႆႉပဵၼ်လွင်ႈႁႆႇတိင်ႇၶႃႈၼႃႇ။ ႁႆႇတိင်ႇၼႆႉ တႄႇၸႃႉလိူမ်ႈတူၼ်ႈ တီႈၵူၼ်းဢမ်ႇႁူႉၼႃႇ။ ၼႆႉတေပဵၼ်တွၼ်ႈသွင်ၶႃႈၼႃႇ။ ပီႈၼွင်ႉၶဝ် ၸိူဝ်းသူင်သိူဝ်းပၢႆးမွၼ်းၼေႃႈ ၼႆႉၵေႃႈ ၶႃႈႁဵတ်းဝႆႉၶႃႈ ၸၢႆးသႅင်ႁေႃၼမ်ႉသၢႆ လူင်းဝႆႉၼႂ်းၶျွင်ႈယူႇထုပ်ႉ သင်ပီႈၼွင်ႉၶဝ် လႆႈတူၺ်းၶလိပ်ႉၼႂ်းၾဵတ်ႉပုၵ်ႉလႄႈသင် တူၺ်းၼႂ်းၶျွင်ႈယူႇထုပ်ႉလႄႈသင် ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄးၼေႃႈ။ ၼႆႉတႄႉ ႁဝ်းဝႃႈ မီးပီႈၼွင်ႉတႆးႁဝ်း ယွၼ်းမႃး ဢၼ်ၸိူဝ်းလႆႈၶႂ်ႈႁဵၼ်းၵေႃႈ မီးၼမ်ၼႃႇ လုၵ်ႈဢွၼ်ႇပၢႆးမွၼ်းတႆးႁဝ်းၼႆႉလႄႈ ဢၼ်ၶႃႈတၼ်းၼႆႉၵေႃႈ ၶႃႈလႆႈႁဵတ်းဝႆႉၼႃႇ။ ၵွပ်ႈဝႃႈ မိူဝ်ႈလဵဝ် ပေႃးသွၼ်ၼႆႉၵေႃႈ မၼ်းၵေႃႈဢမ်ႇငၢႆႈငၢႆႈ မၢင်ၵေႃႉၵေႃႈ မၼ်းတေယၢပ်ႇလၢႆလၢႆတီႈၵၼ်ၼႃႇ။ ၸိူဝ်းႁဝ်းဝႃႈ ဢၼ်ၶႂ်ႈႁဵတ်းၶလိပ်ႉလူင်းၼႆႉ ပီႈၼွင်ႉတႆးႁဝ်း တႃႇၼေႃႇတႅၼ်းၶိူဝ်းႁဝ်း ယူႇတီႈလႂ်ၵေႃႈလႆႈ ႁဵတ်းလႆႈ လူတ်ႇဢဝ်ဝႆႉသႂ်ႇၼႂ်းၾူၼ်းၼႆႉၵေႃႈ ၼဵၵ်းတူၺ်းတိၵ်းတိၵ်းၵေႃႈလႆႈၶႃႈၼႃႇ။ ႁဝ်းၵေႃႈမႃးႁဵတ်းၵၼ် ပွတ်းတီႈပွတ်းၼႆႉ ၼင်ႇႁိုဝ်ပေႃးတေၸႃႉ ပေႃးတေလႆႈႁႆႇ တေႃႇထိုင် ပေႃးႁႆႇလႆႈၵႂၢမ်းၼႃႇ မီးတီႈၶတ်းၸႂ်ၵၼ်ၼႃႇ။ ပိူင်တၢႆမၼ်းတႄႉၵေႃႈ ယူႇတီႈၵႅင်ႉၼႃႇ၊ ပေႃးၵႅင်ႉတိၵ်းတိၵ်းၼႆၵေႃႈ မၼ်းတေၶႅမ်ႉၼႃႇ။ ပေႃးၶီႈၶၢၼ်ႉၵႅင်ႉတႄႉၵေႃႈ မၼ်းၵေႃႈဢမ်ႇလႆႈ။ ၵၢၼ်မဵဝ်းၼႆႉၼႆႉၵေႃႈ ပွင်ႇၸႂ်ၵၼ်ငၢႆႈၼႃႇ။ ပေႃးလၢတ်ႈတႄႉၵေႃႈ ၵၢၼ်ပေႃးတေၵႅင်ႉၼႆၵေႃႈ မၼ်းလူဝ်ႇၸႂ်ႉၽွင်းၼမ်ၼမ် ႁႂ်ႈႁႆႇၼႃႇ။ မၼ်းၸႂ်ႉႁဝ်းႁႆႇ လႆႈတၢမ်ႇၸိူင်ႉ ၸိူင်ႉႁိုဝ် ၸိူင်ႉၼႆၼႃႇ ႁဝ်းႁႆႇၼႆၵေႃႈ ႁဝ်းတူၺ်းၵႂႃႇ ၵမ်းဢိတ်းၵမ်းဢိတ်းၼႃႇ။ ၶလိပ်ႉလႂ် မိူၼ်ၸိူင်ႉဝႃႈ ႁဝ်းဝႃႈႁဵတ်းမွၵ်ႈ 10 မိၼိတ်ႉဢေႃႈ လူင်းပၼ်ပီႈၼွင်ႉပၢႆးမွၼ်းႁဝ်းၶဝ်ၼႆ ၶႃႈလူင်းၼႂ်းၶျွင်ႈယူႇထုပ်ႉ ဢွၼ်တၢင်းၶႃႈ။ သင်ပီႈၼွင်ႉၶဝ် တဵၵ်းၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼေႃႈ၊ တဵၵ်းတိတ်းတၢမ်း ယဝ်ႉၵေႃႈ တဵၵ်းမၢၵ်ႇႁိင်ႇၶႃႈၼႃႇ။ ပေႃးၶႃႈလူင်းၶလိပ်ႉဢွၼ်တၢင်းၼႆ ပီႈၼွင်ႉၶဝ်လႆႈ လႆႈတူၺ်းဢွၼ်တၢင်းၼႃႇ။ ပေႃးတွၼ်ႈလိုၼ်းၼႆႉၼႆၵေႃႈ ၶေႃႁႂ်ႈပီႈၼွင်ႉၶဝ် ဢၼ်ၸိူဝ်းသူင်ပၢႆးမွၼ်းၼႆၵေႃႈ ယူႇလီၵိၼ်ဝၢၼ်ၼႃႇ။ ယဝ်ႉၵေႃႈ ၼႂ်းၶျွင်ႈယူႇထုပ်ႉၶႃႈ ၶႃႈလႆႈႁဵတ်းဝႆႉ လူင်းဝႆႉသဵင်ႈသဵင်ႈၼႃႇ၊ လွင်ႈႁွင်ႉၽဵင်းႁွင်ႉၵႂၢမ်း လွင်ႈႁႆႇၶီးပွတ်ႉၸိူဝ်းၼႆႉၼႃႇ။ ယဝ်ႉၵေႃႈ ပေႃးၶႃႈတၼ်းၼႆၵေႃႈ လိူင်ႈၸၢၵ်ႈဢၼ်ၸႂ်ႉတၢင်းၼွၵ်ႈႁၢတ်ႉဝႄးၼႆႉၵေႃႈ လႆႈလူင်းပၼ်ၶႃႈ။ တွၼ်ႈလိုၼ်းသုတ်းၼႆႉ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။